မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၸဝ်ႈတူၼ်ၶူး ၽူႈၵွၼ်းဝတ်ႉၵျွင်းယွတ်ႈ ၸႄႈဝဵင်းၵျွၵ်ႉမႄး ၺႃးၸုမ်းၵူၼ်းႁၢႆႉ ၶဝ်ႈယိုဝ်းတီႈဝတ်ႉၵျွင်းမၼ်းၸဝ်ႈ ၽွင်းၶၢဝ်းတေဢွၼ် ၸဝ်ႈသၢင်ႇဢွၼ်ႇၶဝ် ၶိုၼ်ႈၵျွင်းဝႆႈၽြႃး။ ဝၼ်းထီႉ 5 လိူၼ်ဢွၵ်ႇထူဝ်ႇပႃႇ ယၢမ်းႁူဝ်ၶမ်ႈ 6 မူင်းၶိုင်ႈ ၸုမ်းယိပ်းၵွင်ႈသွင်ၵေႃႉ ၶီႇလူတ်ႉၶိူင်ႈမႃးၼႂ်းၵျွင်းယွတ်ႈ သူၺ်ႇၸိၼ်ႇ ပွၵ်ႉ 7 ၸႄႈဝဵင်းၵျွၵ်ႉမႄးသေ ယိုဝ်းသႂ်ႇၸဝ်ႈတူၼ်ၶူး ၵလျႃႇၼဝၼ်ႇသ မၢၵ်ႇၵွင်ႈတိူဝ်ႉ ၸွမ်းဢူၵ်း ၸွမ်းၶႅၼ် ၸွမ်းၶႃ ၸဝ်ႈတူၼ်ၶူးၸဵတ်းတီႈသေ လူႉလွၼ်ႇၵႂႃႇ။ သင်ၶၸဝ်ႈဝဵင်းၵျွၵ်ႉမႄးတူၼ်ၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ပဵၼ်ၸုမ်းလႂ်ၵေႃႉလႂ်မႃးယိုဝ်း မႃးယိုဝ်းယွၼ်ႉလွင်ႈတၢင်းသင် ဢမ်ႇတၼ်းႁူႉ၊ ၵူၼ်းဝၢၼ်ႈလမ်းၸွမ်းၵေႃႈ ဢမ်ႇတၼ်းၶိုတ်း။ ၵမ်ႈၽွင်ႈဝႃႈ ၵူၼ်းႁၢႆႉသွင်ၵေႃႉၼႆႉ ၶီႇလူတ်ႉၶိူင်ႈလုၵ်ႉတၢင်းၵုင်း သေႃႉလူဝ်ႇယေးပုၼ်ႉမႃး ဝႃႈၼႆ။ ၸဝ်ႈတူၼ်ၶူး ၵလျႃႇၼဝၼ်ႇသ ၽူႈၵွၼ်းဝတ်ႉၵျွင်းယွတ်ႈ သူၺ်ႇၸိၼ်ႇ ဢႃႇယုလႆႈ 40 ပၢႆ ဝႃႇသႃလႆႈ 20 ၵႂႃႇပၢႆ ၸႃႇတိတီႈၵိူတ်ႇပဵၼ် မၢၼ်ႈသွၼ်း ဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ ပဵၼ်ၸဝ်ႈတူၼ်ၶူး ဢၼ်ၵတ်ႉၶႅၼ်ႇၽႂ်းၽၢႆ တူၺ်းလူၸဝ်ႈသၢင်ႇဢွၼ်ႇမႃး ႁဵၼ်းလိၵ်ႈ မီး 200 ပၢႆ ပဵၼ်ၸဝ်ႈတူၼ်ၶူး ဢၼ်ဢွၼ်ႁူဝ်တူင်ႉၼိုင် ၼႂ်းၸုမ်းတူင်ႇဝူင်းသင်ၶၸဝ်ႈ လႄႈ ၵူၼ်းမိူင်းၸဝ်ႈၼိုင်ႈလႄႈ ပဵၼ်တီႈၵူၼ်းမိူင်းလႆႈပိုင်ႈဢိင်ၸႂ်ယႂ်ႇ။ ၸဝ်ႈတူၼ်ၶူး ဢမ်ႇတွၼ်ႉမီးပၼ်ႁႃၵၼ်တင်းၽႂ်သေပွၵ်ႈ။ ယၢမ်းလဵဝ်ၵေႃႈ သၢင်ႈဝတ်ႉၵျွင်းသီႇၸၼ်ႉ တွၼ်ႈတႃႇၸဝ်ႈသၢင်ႇဢွၼ်ႇၶဝ် တေမႃးႁဵၼ်းလိၵ်ႈ ဝႃႈၼႆ။ တေႃႈလဵဝ် ၶၢပ်ႈတူဝ်ၸဝ်ႈတူၼ်ၶူးၼႆႉ ယူႇတီႈတၵႃႇသထႃး ၸႄႈဝဵင်းၵျွၵ်ႉမႄး ဢွၼ်ၵၼ်လုမ်းလႃးဝႆႉတီႈၵျွင်းယွတ်ႈ။ ၵျွင်းယွတ်ႈၼႆႉ မီးႁိမ်းသဵၼ်ႈတၢင်းလူတ်ႉၾႆး ၾၢႆႇၼိုင်ႈၵေႃႈ မီးႁိမ်းၸမ်ႁူင်းပလိၵ်ႈၸႄႈတွၼ်ႈ။ ပူၼ်ႉမႃး မိူဝ်ႈလိူၼ်သႅပ်ႇထႅမ်ႇပႃႇ ဝၼ်းထီႉ 14 ၼၼ်ႉ ၵူၼ်းမိူင်းလႄႈ သင်ၶၵျွၵ်ႉမႄး မွၵ်ႈ 200 ပၢႆ ႁူပ်ႉထူပ်းၵၼ်တီႈဝတ်ႉၵျွင်းယွတ်ႈသေ ဢုပ်ႇၵုမ်ၵၼ် ၵဵဝ်ႇလူၺ်ႈလွင်ႈၵၢၼ်မိူင်းတႆးမိူဝ်းၼႃႈ လႄႈ ပၼ်ႁႃ တပ်ႉသိုၵ်းၸိုင်ႈတႆးသွင်ၸုမ်း ဢၼ်ယင်းပႆႇၽွမ်ႉႁူမ်ႈၵၼ်လႆႈၼၼ်ႉသေ ယင်းဢွၵ်ႇလိၵ်ႈပိုၼ်ၽၢဝ်ႇၽိုၼ်ၼိုင်ႈလူးၵွၼ်ႇ။ မႂ်ႇသုင်ၶႃႈ။